ၵေႃႈ ၶိုၼ်းႁူပ်ႉထူပ်းၶဝ်ၶႃႈ ထိုင်ၵၼ်ၼိုင်ႈယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးၽူႈၶဝ်သေၵမ်းၶႃႈ ၵဝ်ႇဝႆႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၼႄၵေႃႈ ၶဝ်လၢႆႈပိၼ်ႇသီတူဝ်လဵၵ်ႉ ႁႂ်ႈမၼ်းၶုၼ်ႇ ႁႂ်ႈမႅပ်ႈၸိူင်ႉၼၼ်ၼႆၶႃႈၼေႃႈ။ ႁဝ်းၶႃႈတေပဵၼ်ႁိုဝ်ၼႆ ႁဝ်းၶႃႈႁဵတ်းတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢႅပ်ႉဢၼ်ၶႃႈတေၸႂ်ႉၵေႃႈ တေပဵၼ်ၵဝ်ႇဝႆႉၼႆၶႃႈၼေႃႈ၊ တေပဵၼ်ဢႅပ်ႉၶႅမ်ႇမတ်ႉထိူဝ်ႇဝႆႉၼႆၶႃႈ။ ဢေႃႈၶႃႈ ႁဝ်းၶႃႈမႃးလိူၵ်ႈပၼ်ၼႃႈမၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈပၼ် တီႈၼိူဝ်ၼႆႉၶႃႈ ဢၼ်ၼႆႉၶႃႈၼေႃႈ။ ႁဝ်းၶႃႈလိူၵ်ႈပၼ် ယဝ်ႉၵေႃႈမႃးလိူၵ်ႈပၼ်သီၼႆၶႃႈၼေႃႈ။ ၶႃႈတေလိူၵ်ႈပဵၼ်သီလမ်ၶႃႈ။ ႁဝ်းၶႃႈတေလိူၵ်ႈပိုၼ်ႉမၼ်းပဵၼ်သီလမ် ဢွၼ်တၢင်းၼႆၶႃႈၼေႃႈ။ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈလႆႈယဝ်ႉၵေႃႈ ႁဝ်းၶႃႈမႃးလိူၵ်ႈပၼ်ၵႂၢမ်းၼႆၶႃႈၼေႃႈ။ ၵႂၢမ်းၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ဢၼ်ႁဝ်းၶႃႈလူတ်ႇမႃးၼၼ်ႉၼႆၶႃႈၼေႃႈ။ ၶႃႈတေဢဝ်ပဵၼ်ၵႂၢမ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၶႃႈတတ်းၵႂၢမ်းပႅတ်ႈၼႆၶႃႈၼေႃႈ။ ၶႃႈတေတတ်းၵႂၢမ်းပႅတ်ႈ။ ဢေႃႈၶႃႈၼေႃႈ ပေႃးၶႃႈလိူၵ်ႈၼႆ တေလႆႈလိူၵ်ႈပဵၼ်ၼႃႈသီလမ်ၼႆၶႃႈၼေႃႈ။ ႁဝ်းၶႃႈလိူၵ်ႈပဵၼ်ၼႃႈသီလမ်ယဝ်ႉ ႁဝ်းၶႃႈမႃးတႅမ်ႈၵႂၢမ်း တႅမ်ႈလိၵ်ႈမၼ်းၼႆၶႃႈ။ ၶဝ်ႈမႃးတီႈတူဝ်ထီႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ဢမ်ႇလႆႈသႂ်ႇၾွၼ်ႉတႆးၼႆၵေႃႈ ၶႃႈၵေႃႈလၢတ်ႈႁဵတ်းၼႄဝႆႉယူႇၼႆၶႃႈၼေႃႈ။ ၶလိပ်ႉၶႃႈဢၼ်မီးတၢင်းတႂ်ႈၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် တူၺ်းလူင်းၵႂႃႇတီႈၼႆႈၵေႃႈ တေႁၼ်ၺႃးယူႇၼႆၶႃႈၼေႃႈ။ ဢေႃႈၶႃႈ လႆႈသႂ်ႇၾွၼ်ႉတႆးၼႆၶႃႈၼေႃႈ။ ၾွၼ်ႉတႆးၵေႃႈ လူင်းဝႆႉလိင်ႉမၼ်းယူႇတၢင်းလင် ယူႇတၢင်းလင်ၼၼ်ႉၼႆၶႃႈၼေႃႈ။ ယူႇတၢင်းတႂ်ႈၶလိပ်ႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၾွၼ်ႉၶႃႈတေႁဵတ်းၼႆႉၼႆၵေႃႈ တေပဵၼ်ၾွၼ်ႉတႆးၼႆၶႃႈၼေႃႈ။ ယဝ်ႉၵေႃႈၶႃႈ မၼ်းပဵၼ်ၾွၼ်ႉၶွမ်းၼႆၶႃႈၼေႃႈ။ ၶႃႈတေလႆႈတႅမ်ႈပဵၼ်လိၵ်ႈဢင်းၵိတ်ႉၼႆၶႃႈၼေႃႈ။ ၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ လႆႈတူဝ်လိၵ်ႈမၼ်းမႃးယဝ်ႉၼႆၶႃႈၼေႃႈ။ ႁဝ်းၵေႃႈၶဝ်ႈၵႂႃႇတီႈ A ၼႆၶႃႈၼေႃႈ။ မၢႆၾွၼ်ႉၼႆႉၶႃႈၼေႃႈ။ ပေႃးၶဝ်ႈၵႂႃႇတီႈၼႆႈယဝ်ႉၵေႃႈ ႁဝ်းၵေႃႈမႃးလိူၵ်ႈပၼ်တူဝ်လိၵ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ တူဝ်လိၵ်ႈၶႃႈတေလိူၵ်ႈ ၶႃႈတေလိူၵ်ႈပဵၼ်ၼႆႉၼႆၶႃႈၼေႃႈ။ ၶႃႈတေတူၺ်းၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၼႆၶႃႈၼေႃႈ။ ၶႃႈတေလိူၵ်ႈပဵၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈလႆႈတူဝ်လိၵ်ႈယဝ်ႉၼႆၵေႃႈ ၶဝ်ႈမႃးၸၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေၶိုၼ်းမႃးႁဵတ်းၶွပ်ႇမၼ်းၼႆၶႃႈၼေႃႈ။ ႁဝ်းၶႃႈၶဝ်ႈမႃးတၢင်းတႂ်ႈသုတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၶႂ်ႈႁဵတ်းၵေႃႈလႆႈ ဢမ်ႇၶႂ်ႈႁဵတ်းၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ လႄႈၶႃႈတေႁဵတ်းၶွပ်ႇမၼ်းၼႆၶႃႈၼေႃႈ။ ၼႆၶႃႈ ၼႆၶႃႈ။ ၶႃႈဢဝ်မွၵ်ႈၼႆႉၼႆၶႃႈၼေႃႈ ၶွပ်ႇမၼ်းၼႃႇ။ ၶႃႈ ပေႃးၶႃႈလႆႈယဝ်ႉၼႆၶႃႈၼေႃႈ ပေႃးၶႃႈလႆႈယဝ်ႉၵေႃႈမႃး ၶႃႈတေၶိုၼ်းမႃးဢဝ်သီမၼ်းၼႆၶႃႈၼေႃႈ ၼႆၶႃႈ။ ႁဝ်းၶႃႈမႃးတူဝ်လိၵ်ႈ တီႈတူဝ်လိၵ်ႈၼႆႉၵၼ်တင်းၼႆၶႃႈၼေႃႈ။ ႁဝ်းၶႃႈမႃးတႅင်ႇတူၺ်း ၶႃႈ ပေႃးယဝ်ႉၵေႃႈ ႁဝ်းၶႃႈမႃးတီႈၼႆႈၶႃႈၼေႃႈ ၶဝ်ႈမႃးတီႈဢၼ်တၢင်းၶၢင်ႈၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်ႈၵႂႃႇလိူၵ်ႈၶႅပ်းႁၢင်ႈတၢင်းၼိူဝ်ၼႆႉၼႆၶႃႈ။ ပေႃးၶႃႈလိူၵ်ႈၶႅပ်းႁၢင်ႈယဝ်ႉၼႆၶႃႈၼေႃႈ ၶႃႈတေဢဝ်ပဵၼ်ၶႅပ်းႁၢင်ႈၼႆၶႃႈ။ ၶႅပ်းႁၢင်ႈၶႃႈတေဢဝ်တီႈပဵၼ်ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈလႆႈၶႅပ်းႁၢင်ႈယဝ်ႉၼႆ ႁဝ်းၶႃႈမႃးတီႈတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈမႃးတၢင်းတႂ်ႈသုတ်းၶႃႈၼေႃႈ ၼႆၶႃႈ။ ပေႃးၶႃႈမႃးတၢင်းတႂ်ႈသုတ်းၼႆႉၵေႃႈ တေႁၼ်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ၶႃႈမႃးၶိုၼ်ႈမၼ်းတိၵ်းတိၵ်းၶႃႈၼေႃႈ။ ပေႃးၶႃႈလႆႈယဝ်ႉၼႆၵေႃႈ ႁဝ်းၶိုၼ်ႈမႃးတၢင်းတႂ်ႈၶႃႈၼေႃႈ ထႅဝ်တၢင်းတႂ်ႈသုတ်း ယဝ်ႉၵေႃႈမႃးတီႈ ၶႃႈ ၼမ်ႇပၢတ်ႈ 3 ၼႆႉၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈမႃးၼဵၵ်းတီႈၶႅပ်းႁၢင်ႈၼႆႉၵမ်းၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်းႁဵတ်းႁႂ်ႈမၼ်းၵူႈဢွၵ်ႇထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈမၼ်းယူႇတၢင်းလင်ၼႆႉၶႃႈၼေႃႈ။ ၶႃႈ ၼႆႉၶႃႈၼေႃႈ။ ၼၼ်ႉၵေႃႈ ၶႃႈတေဢဝ်ပဵၼ်ၵမ်းလဵဝ်ၼႆႉၵေႃႈလႆႈၼႆႉၶႃႈၼေႃႈ။ ၼင်ႇဝႃႈ ၶႃႈတေဢဝ်ပဵၼ်ၵမ်းလဵဝ်ၼႆႉၼႆႉၶႃႈၼေႃႈ။ မၼ်းတေဢမ်ႇသုၵ်ႉသၵ်ႉယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးပိုတ်ႇတူၺ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ ဝေႇလႃႇမၼ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈ မိူၼ်ၼင်ႇဝႃႈ ႁဝ်းၶႃႈယဝ်ႉယဝ်ႉၼႆႉၶႃႈၼေႃႈ။ ႁဝ်းၶႃႈယဝ်ႉယဝ်ႉ ၶႂ်ႈၶွပ်ႇမၼ်းၵေႃႈပဵၼ်ပႃးၼႆႉၶႃႈၼေႃႈ။ ႁဝ်းၶႃႈ ၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈတေၶိုၼ်ႈ ၶႃႈၶိုၼ်ႈပၼ်သီမၼ်းၼႆႉၶႃႈၼေႃႈ။ ၶႃႈ ႁဵတ်းမၼ်းၼႆႉၵေႃႈ တေပဵၼ်ၸိူင်ႉၼႆၼႆႉၶႃႈၼေႃႈ။ မိူၼ်ၼင်ႇဝႃႈ ၶႃႈတေဢဝ်မွၵ်ႈၼႆႉၵွႆးၼႆႉၶႃႈၼေႃႈ။ ၶႃႈၵေႃႈ ၶႃႈတေဢမ်ႇဢဝ်ယၢဝ်းၼႆႉၶႃႈၼေႃႈ။ မိူၼ်ၼင်ႇႁဝ်းၶႃႈၶႂ်ႈႁဵတ်းဢဝ်ပဵၼ် ႁဵတ်းဢိၼ်ႇထရူဝ်ႇၼႆႉၶႃႈၼေႃႈ။ ႁဵတ်းဢိၼ်ႇထရူဝ်ႇၶွင်ႁဝ်းၼႆႉၶႃႈၼေႃႈ။ ဢၼ်ၼႆႉမၼ်းၸႂ်ႉလႆႈႁဵတ်းသႂ်ႇၼႃႈဢိၼ်ႇထရူဝ်ႇႁဝ်းၼႆႉၶႃႈၼေႃႈ။ ဢၼ်တၢင်းၶလိပ်ႉႁဝ်းၶႃႈတေမႃးၼႆႉၶႃႈၼေႃႈ။ ဢေႃႈၶႃႈ လၢႆးႁဵတ်းမၼ်းၼႆႉၵေႃႈ ငၢႆႈငၢႆႈၵွႆးၼႆႉၶႃႈၼေႃႈ။ မီးၸိူင်ႉၼႆၵွႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တၢင်းသုတ်းႁဝ်းၶႃႈၵေႃႈ တေလႆႈမီးသီၼႆႉၶႃႈၼေႃႈ ၼႆႉၶႃႈၼေႃႈ။ ဢေႃႈၶႃႈ လၢႆးဢွၵ်ႇမၼ်းၼႆႉၵေႃႈ ႁဝ်းၶႃႈမႃးၼဵၵ်းပၼ်တီႈၼႆႈၶႃႈလႆႈၶႃႈ။ ႁဝ်းၶႃႈဢမ်ႇလူဝ်ႇဢွၵ်ႇၵႂႃႇတၢင်းၼွၵ်ႈၵွၼ်ႇၼႆႉၶႃႈၼေႃႈ။ ၼဵၵ်းပၼ်တီႈၼႆႈႁေ ယဝ်ႉၵေႃႈၼဵၵ်းၵၼ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ ယဝ်ႉယဝ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈၶလိပ်ႉဢၼ်ၶႃႈႁဵတ်းလူင်းၼႆႉၼႆၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄးပၼ်ၼႆၶႃႈၼေႃႈ။ ၼင်ႇႁိုဝ်ၶႃႈတေမီးႁႅင်းၸႂ် သိုပ်ႇႁဵတ်းၶလိပ်ႉၵႂႃႇတၢင်းၼႃႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေယွၼ်းပေႃးၶႃႈၼႆႉၵွႆးၼႆၶႃႈၼေႃႈ။ မႂ်ႇသုင်ဢူၺ်းၵေႃႉၶဝ်ၵူႈၵေႃႉၼႆၶႃႈၼေႃႈ ဢၼ်ပၼ်ႁႅင်းၶႃႈႁဝ်းယူႇၼႆၶႃႈ။